ၵွပ်ႈၼႆ လၢႆးဝၢင်းၽႅၼ်ၵႂႃႇ ၶဝ်ႈၵႂႃႇၸူးပဝ်ႉမၢႆၼၼ်ႉၵေႃႈ ႁဝ်းၶႃႈတေလႆႈႁဵတ်း တေလႆႈဝၢင်း တေလႆႈသွၼ် တေလႆႈၽိုၵ်း။ ႁူၵ်း ၵၢၼ်ႁူမ်ႈႁဵတ်းၵၢၼ်ၵၼ်ပဵၼ်ၵုမ်ႇ။ ၵၢၼ်ဢီႈသင်ၵေႃႈလီ ပုၼ်ႈတႃႇႁဝ်းၶႃႈတေၵႂႃႇၸွမ်းၵၼ် ပဵၼ်ၵုမ်ႇပဵၼ်ၵွၼ်ႈ ပဵၼ်မုၵ်ႉၸုမ်း ပႆၶဝ်ႈထိုင်ပဝ်ႉမၢႆႁဝ်းၼၼ်ႉ လူဝ်ႇမီးသင်လႃႇ။ ၼိုင်ႈ လူဝ်ႇမီးၵၢၼ်သူၼ်းတုမ် သူၼ်းတုမ်။ သွင် လူဝ်ႇမီးၵၢၼ်သွၼ် ၵၢၼ်ၽိုၵ်း။ သူၼ်းတုမ်ႁႂ်ႈမၼ်းပေႃးပွင်ႇၸႂ် ၽိုၵ်းႁႂ်ႈမၼ်းပေႃးမေႃ။ ပေႃးသူၼ်းတုမ်ႁႂ်ႈမၼ်းပွင်ႇၸႂ် ၽိုၵ်းႁႂ်ႈမၼ်းမေႃ ပေႃးၼႆၸိုင် ဢၼ်ႁဝ်းၶႃႈတေၵႂႃႇၼၼ်ႉ ၵႂႃႇၸွမ်းၵၼ်လႆႈငၢႆႈငၢႆႈ။ ႁဝ်းၶႃႈတေလႆႈလၵ်ႉလႆႈတိုဝ်းၵၼ်။ ၼၼ်ႉ ၵၢၼ်ပဝ်ႉမၢႆၵႂႃႇတီႈၼႆႈၼႆၵေႃႈ ၵႂႃႇၽႂ်ၵႂႃႇမၼ်းၼႆၵေႃႈ ၽႅဝ်တီႈပဝ်ႉမၢႆၵေႃႈလႆႈ။ ပေႃးၼၼ်ၵေႃႈ ပဵၼ်ၵုမ်ႇပဵၼ်ၵွၼ်ႈၵေႃႈလႆႈ။ ၵွပ်ႈၼႆလႄႈ ၵၢၼ်ငၢၼ်းဢီႈသင်ၵေႃႈယဝ်ႉ လမ်ႇလွင်ႈသေပိူၼ်ႈ လွင်ႈၸႅၵ်ႇၽေပုၼ်ႈၽွၼ်းႁဵတ်းၵၢၼ် ဢၼ်ၼၼ်ႉၶဝ်ဝႃႈ ၸီႇမၢၼ်ႇၽွၼ်းၽွၼ်းယူႇၼၼ်ႉ ဢၼ်ၼၼ်ႉ ဢယေးယႂ်ႇတီႈသုတ်း။ ႁဝ်းလူဝ်ႇမေႃၸႅၵ်ႇၽေ ၼႃႈတီႈၵၢၼ်ငၢၼ်း ႁဵတ်းၵၢၼ်။ ၸဵတ်း ပၢႆးဝူၼ်ႉၶိုတ်းတၼ်း ငဝ်းလၢႆးၵဝ်ႉၼႃႈ။ ပၢႆးဝူၼ်ႉႁဝ်းၼႆႉ ႁဝ်းလူဝ်ႇတဵင်ႈၶဵၼ်းၵႂႃႇသေ ၵႂၢမ်းႁူႉမၼ်း မၼ်းမီးလႅၵ်ႈတိုၵ်ႉမၼ်း။ ဢသၢၵ်ႈ 60 70 ၵေႃႈ ပိူၼ်ႈယင်းသွၼ်လီယူႇ။ ယႃႇပေဝႃႈ ဢသၢၵ်ႈၵဝ်ယႂ်ႇ သွၼ်လီ ၸႂ်ႈ။ ႁဝ်းၶႃႈၵူႈၵေႃႉၼႆႉ ဝၼ်းမိူဝ်ႈၼႆႉ ႁဝ်းၶႃႈယူႇၼႂ်းၸၼ်ႉဢၼ်လဵပ်ႈႁဵၼ်းၵူႈၵေႃႉ လူဝ်ႇဝႆႉၸႂ်ဝႃႈ ႁဝ်းၶႃႈၼႆႉ ယူႇပဵၼ်ၽူႈလဵပ်ႈႁဵၼ်းၵူႈၵေႃႉ။ ပႃးတူဝ်ၵဝ်ၶႃႈ ၵဝ်ၶႃႈလႆႈလဵပ်ႈႁဵၼ်းဢဝ်ဝၼ်းၼၼ်ႉ။ ၽူႈဢွၼ်ႁူဝ်ၼႆႉ ႁႂ်ႈမီးၵၢၼ်လဵပ်ႈႁဵၼ်းတႃႇသေႇ၊ မီးၵၢၼ်လႅၵ်ႈလၢႆႈတႃႇသေႇ၊ ပၢႆးဝူၼ်ႉႁဝ်းၶႃႈ လူဝ်ႇထႅမ်ဝႆႉတႃႇသေႇ။ ပေႃးမီးၵၢၼ်ၶိုၼ်ႈမႃး ပေႃးမီးပၼ်ႁႃၶိုၼ်ႈမႃး ပုပ်ႉ တတ်းဢွၵ်ႇၵႂႃႇလႆႈၼၼ်ႉလႄႈ။ ပၼ်ႁႃၼႆႉမႃးၸိူင်ႉၼႆ ၵေႃႈလူဝ်ႇၵႄႈၸိူင်ႉၼႆ၊ ပၼ်ႁႃၼႆႉမႃးၸိူင်ႉၼႆ ၵႄႈၸိူင်ႉၼႆ တေဝႃႈလႄႈ တေလင်လေႇ တေၵႂၢင်ႈ ဢၼ်ၵၢင်ႈၵၢင်ႈၵႃႈၵႃႈၼႆႉ ပွင်ႇဝႃႈသင်လႃႇ၊ ပၢႆးဝူၼ်ႉလႅၵ်ႈလၢႆႈ ယူႇပိူင်တၢႆယူႇ။ ပေႃးတိုၵ်ႉမႃး ၵမ်းလႅင်းသၢႆႉလႅင်းၶႂႃ တီႈယူႇၸၵ်းၵၢၼ်ၵေႃႈ မူႇ ၵမ်းလႅင်းပႅတ်ႈတပႄးမၼ်း။ ဢၼ်ၼႆႉ ပွင်ႇသင်လႃႇ၊ လႅၵ်ႈလၢႆႈပၢႆးဝူၼ်ႉ။ ပေႃးႁဝ်းလႅၵ်ႈလၢႆႈပၢႆးဝူၼ်ႉ ႁႃပၢႆးဝူၼ်ႉ ႁႂ်ႈၶိုတ်းတၼ်းတႃႇသေႇ ပေႃးၼႆၸိုင် မီးပၼ်ႁႃၶိုၼ်ႈမႃးပုပ်ႉ တေလႆႈႁဵတ်းၼႆ ၸတ်းၵၢၼ်လႆႈၵမ်းလဵဝ် ဝူၼ်ႉလႆႈၵမ်းလဵဝ်။ ဢၼ်ၽူႈဢွၼ်ႁူဝ်ၼႆႉ တေလႆႈတုမ်ႉတိူဝ်ႉ ႁႃၵႂၢမ်းႁူႉ လႅၵ်ႈလၢႆႈၵႂၢမ်းႁူႉ ႁႂ်ႈၶိုတ်းတၼ်းဝႆႉတႃႇသေႇ။ ပေႃးၸိူင်ႉၼၼ် ႁဝ်းၶႃႈတေဢမ်ႇတူၵ်းလိုၼ်းပိူၼ်ႈ၊ ႁဝ်းၶႃႈတေဢမ်ႇၶွင်ပိူၼ်ႈလႄႈ ယုမ်ႇပိူၼ်ႈၽၢႆႇလဵဝ်။ ပေႃးပိူၼ်ႈလၢတ်ႈမႃးပုပ်ႉ ဢမ်ႇၸႂ်ႈ ဢမ်ႇၸႂ်ႈ ၸွင်ႇလီ ဢမ်ႇလီ ႁဝ်းၵႂၢမ်းႁူႉႁဝ်းတႅပ်းတတ်း၊ ႁဝ်းယႃႇပေၵႂႃႇဢဝ်ပိူၼ်ႈတႅပ်းတတ်း။ ၽူႈဢွၼ်ႁူဝ်ၼႆႉ တေလႆႈမီးတၢင်းယုမ်ႇယမ်တူဝ်ၵဝ်ႇ ၼႅၼ်ႈၼႃမၼ်ႈၵိုမ်း။ ႁဝ်းဝႃႈ ႁဝ်းမီးတၢင်းယုမ်ႇယမ် ၼႅၼ်ႈၼႃမၼ်ႈၵိုမ်းဢေႃႈ။ ပေႃးၼႆၸိုင် ႁဝ်းတေဢဝ်ပိူၼ်ႈဝႃႈၼႃႇ ၸႂ်ႈ။ ဢၼ်ပိူၼ်ႈဝႃႈမႃးၼၼ်ႉ ၸွင်ႇမၼ်းလီႁႃႉ ဢမ်ႇလီႁႃႉၼႆ ႁဝ်းတေလႆႈမီးၵႂၢမ်းႁူႉထတ်းသၢင်။ ၸႂ်ႈဝႃႈ မၼ်းလၢတ်ႈၸိူင်ႉႁိုဝ်ၵေႃႈ ႁဝ်းဢမ်ႇမီးၵႂၢမ်းႁူႉထတ်းသၢင် ႁဝ်းၸွမ်းမၼ်းၵႂႃႇ။ ပေႃးၸွမ်းၵႂႃႇ ၵေႃႈၽိတ်းဢႃႈ၊ ပေႃးၽိတ်းမႃး ဢဝ်ၶိုၼ်းလႆႈၵၼ် လီၵၼ်လႄႈ။ ဝၢၼ်ႈမိူင်းႁဝ်းၶႃႈ သုမ်းဝၼ်းမိူဝ်ႈၼႆႉၼႆႉ ၵွပ်ႈပိူဝ်ႈသင်ဢႃႈ။ ၵွပ်ႈပိူဝ်ႈဝႃႈ လူင်းလၢႆးမိုဝ်းၵၼ် တီႈႁူဝ်မၢႆပၢင်လူင် မိူဝ်ႈ 1947 ဢၼ်ၼႆႉၵေႃႈ ႁဝ်းၶႃႈသုမ်းၵၢင်မိူင်း။ ပီႈထွင်ႇၸုၼႆႉ ႁဝ်းၶႃႈမႃးႁဵတ်းပၢင်လူင်မိူင်းတႆး ၸိုဝ်ႈသဵင်ဝၢၼ်ႈမိူင်း ပီႈထွင်ႇၸု မျၢၼ်ႇမႃႇပီႈထွင်ႇၸုၼႆႉၼႃႇ ႁဝ်းဢဝ်ၸိုဝ်ႈမိူင်းမၢၼ်ႈ ဢၼ်ၼႆႉၵေႃႈ ႁဝ်းပေႃးသုမ်းယဝ်ႉ ၸိုဝ်ႈသဵင်ႁဝ်းပေႃးသုမ်းယဝ်ႉ။ သင်ဝႃႈ ၵွပ်ႈပိူဝ်ႈသင်လႄႈ ႁဝ်းၶႃႈသုမ်းၵၼ်လႆႈ၊ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈလႆႈလႄႈ ၽွၼ်းၶေႃၼႃႇ ပူၼ်ႉတီႈ၊ ၵွပ်ႈပိူဝ်ႈဝႃႈ ႁဝ်းၶႂ်ႈၵတ်းယဵၼ်ၼႃႇ ပူၼ်ႉတီႈ၊ ၵွပ်ႈပိူဝ်ႈ ႁဝ်းၶႂ်ႈယုမ်ႇပိူၼ်ႈၼႃႇ ပူၼ်ႉတီႈ၊ ႁဝ်းၶႂ်ႈယုမ်ႇ ဢၼ်ပဵၼ်သဵင်လီသူပ်းဝၢၼ် မေႃလၢတ်ႈၶွင်ပိူၼ်ႈၼၼ်ႉဢၼ်လဵဝ်။ ငဝ်းလၢႆးၶၢဝ်းတၢင်းမႃး ပၢၵ်ႇပီႁဵင်ပီ ပဵၼ်ၸိူင်ႉႁိုဝ် ႁဝ်းၶႃႈဢမ်ႇႁူႉ၊ ႁဝ်းၶႃႈဢမ်ႇထတ်းသၢင် ႁဝ်းၶႃႈဢမ်ႇၼပ်ႉသၢင် တႄႉႁဝ်းၶႃႈသုမ်း။ ဝၼ်းတၢင်းၼႃႈၼႆႉၵေႃႈ ႁဝ်းၶႃႈတေၸၢင်ႈၺႃးၸိူင်ႉၼႆထႅင်ႈ မီးတၢင်းၼႃႈ။ ပေႃးႁဝ်းၶႃႈမီးၵႂၢမ်းႁူႉ ဢမ်ႇလႆႈႁဵၼ်း ၼႃႈ ဝၼ်းၼိုင်ႈ ႁဝ်းၵေႃႈလူဝ်ႇလႆႈႁဵၼ်း ပိုၼ်းၶွင်ႁဝ်းပဵၼ်သင်။ ပိူၼ်ႈဢၼ်ဝႃႈၼႆႉ မိူၼ်ၼင်ႇႁဝ်းၶႃႈသုမ်းမႃး တီႈႁူဝ်မၢႆပၢင်လူင် ၸဵမ်ၵပၢင်ႇသီႇ ၸိူဝ်းၼႆႉၵေႃႈ ပဵၼ်ပိုၼ်းဢၼ်ၼိုင်ႈယဝ်ႉ။ ၵွပ်ႈသင်လႄႈ ႁဝ်းၶႃႈသုမ်း ႁဝ်းၶႃႈလူဝ်ႇလႆႈႁဵၼ်းတူၺ်း။ ဢီႈၵႃႈၼႆႉ ၵႂၢမ်းႁူႉၼႆႉ လၢၼ်ႇလွင်ႈ ၵႂၢမ်းႁူႉၼႆႉ ပဵၼ်ပုၼ်ႈတႃႇတႅပ်းတတ်း ၶၢဝ်းတၢင်းၼႃႈ ၼႃႈၵၢၼ်ၶၢဝ်းတၢင်းၼႃႈ တႅပ်းတတ်းၽဝတူဝ်ၵဝ်ႇ တႃႇၶၢဝ်းတၢင်းၼႃႈ တႅပ်းတတ်းၼႃႈၵၢၼ်ၸဝ်ႈၵဝ်ႇ တႃႇၶၢဝ်းတၢင်းၼႃႈ တႅပ်းတတ်းၼႃႈၵၢၼ်ဝၢၼ်ႈမိူင်းႁဝ်း တႃႇၶၢဝ်းတၢင်းၼႃႈ မၼ်းယူႇၵႃႈၼၼ်ႉ ၵႂၢမ်းႁူႉၼႆႉ တင်းမူတ်းယဝ်ႉ။ ၵွပ်ႈၼႆလႄႈ ၵူၼ်းႁူႉၵူႈၵေႃႉၼႆႉ တေၶႅၼ်းၵၼ် တေၽိုၵ်းၵၼ်သေ ယႃႇပေထၢင်ႇႁဵတ်းတူဝ်ၵဝ်ႇ ဝႃႈၵဝ်ႁူႉသင် ၵဝ်မေႃသင် ၸဝ်ႈၵဝ်ႇႁူႉယူႇ မေႃယူႇ ၵူၺ်းၵႃႈ ၸဝ်ႈၵဝ်ႇမီးတၢင်းယုမ်ႇယမ်ၸဝ်ႈၵဝ်ႇၵူၺ်း။ ဢၼ်ၵၢၼ်ထုၵ်ႇမိူဝ်းမႃး မီးတင်းမူတ်းၼႆႉၵေႃႈ ပဵၼ်တိင်ႇတၢၼ်းၸဝ်ႈၵဝ်ႇဢၼ်ၼႆႉ ပဵၼ်ၵႂၢမ်းႁူႉၸဝ်ႈၵဝ်ႇဢၼ်ၼႆႉ ၵူၺ်းၵႃႈ ၸဝ်ႈၵဝ်ႇဝူၼ်ႉၶိုၼ်းၵူၺ်း။ ပေႃးဝူၼ်ႉၶိုၼ်းၼႆ တီႈဢၼ်လီမီး တီႈဢၼ်ၽိတ်းမီး တီႈဢၼ်လီႁဝ်းၵေႃႈ တႅမ်ႈဢွၵ်ႇမႃး။ ဝၼ်းမိူဝ်ႈၼႆႉ ႁဝ်းၶႃႈ တေၽုတ်ႇတိင်ႇတၢၼ်းႁဝ်းၶႃႈၵႂႃႇၼႆႉ မီးတင်းၼမ်ၼေႃႈ။ ႁဝ်းၶႃႈယင်းဝူၼ်ႉတူၺ်းဝႃႈ ႁဝ်းတေႁဵတ်းၶူဝ်းမၼ်း တႃႇႁဝ်းၶႃႈတေၽိုၵ်းသိုၵ်း တႃႇႁဝ်းတေၽိုၵ်းၽူႈမီးၸၼ်ႉ တႃႇႁဝ်းတေတိင်ႇတၢၼ်းၽူႈဢွၼ်ႁူဝ် ၸိူဝ်းၼႆႉ ႁဝ်းၶႃႈၵူၼ်းဢွၼ်ႁူဝ်တင်းမူတ်း။ တႃႇတေဢွၼ်ႁူဝ်ၸိူင်ႉၼႆသမ်ႉ ပေႃးဢမ်ႇမီးၵႂၢမ်းႁူႉ လၢႆ ၵေႃႈဢဝ်ႁဵတ်းပပ်ႉပၼ်ဢဝ်ၵေႃႈ ဢၢၼ်ႇပပ်ႉပၼ်ဢဝ် ၵေႃႈဢၢၼ်ႇပပ်ႉပၼ်ဢဝ်ၼႆၵေႃႈ ၵူၼ်းတၢင်းဢဝ်ပၼ်ပပ်ႉၵႂႃႇၼႆၵေႃႈ ယိုဝ်းဢဝ် ၼႂ်းပပ်ႉမၼ်းမီးယဝ်ႉ ၵူၺ်းၵႂၢမ်းႁူႉဢၼ်ႁဝ်းထူပ်းမႃး မီးသင် ႁဝ်းလူဝ်ႇလၢတ်ႈ ဢၼ်လီ တီႈဢၼ်လီၼၼ်ႉ မီးသင်ၼႆ လူဝ်ႇလၢတ်ႈၼႄၶဝ် ႁႂ်ႈၶဝ်ဝႄႈ တႄႉ ၵၢၼ်ထတ်းသၢင်ဝူၼ်ႉမႄးတူဝ်ၵဝ်ႇ ၵူၼ်းႁဝ်း ယူႇလူၺ်ႈၽိတ်းလႆႈၵူႈၵေႃႉ။ ပေႃးၽြႃးပဵၼ်ၸဝ်ႈ တင်းယွမ်းၶႃႈဝႃႈ မၼ်းၽိတ်း။ ၽြႃးပဵၼ်ၸဝ်ႈ သတိလီသေပိူၼ်ႈ မၼ်းတင်းယွမ်းၶႃႈဝႃႈ ၽိတ်း။ ၵူၼ်းဢၼ်ႁူဝ်ႁဝ်းၶႃႈၵေႃႈ တေႃႇၼၼ်ႉ ၶႂ်ႈၵေႃႈ တေႃႇၼၼ်ႉ ဢၼ်လီပႅတ်ႈတင်းမူတ်း ဝႃႈမၼ်းပဵၼ်ပႆ။ ဢၼ်လီၵေႃႈတေမီး ဢၼ်လီၵေႃႈတေမီး။ ၵူၺ်းၵႃႈ တီႈဢၼ်လီၼၼ်ႉ ယႃႇႁႂ်ႈပိူၼ်ႈလႆႈမႃးဝူၼ်ႉမႄးႁဝ်း၊ တူဝ်ႁဝ်းၶိုၼ်းဝူၼ်ႉမႄးႁဝ်း ၶိုၼ်းဢၼ်တၢင်း ဢၼ်ၼၼ်ႉပဵၼ်ဢၼ်ၶွတ်ႇမျၢတ်ႈသေပိူၼ်ႈ ပဵၼ်ဢၼ်လီသေပိူၼ်ႈ။ ၵေႃႈ မီးၵၢၼ်ထတ်းသၢင်ဝူၼ်ႉမႄးၶိုၼ်း ဢႃႇၵၢၼ်ႁဝ်းၵေႃႈလီ တူဝ်ႁဝ်းၵေႃႈလီ။ ႁဝ်းႁဵတ်းၵၢၼ်လီသင်ၵူၼ်းမႃးၼႆ လိူၼ်ၼႆႉ ပီၼႆႉ ဝႃႈႁဝ်းၶႃႈၸႂ်ႉႁဵတ်းလၢႆဝၼ်း။ ဢၼ်ႁဝ်းၶႃႈမီး ဢၼ်ပိူၼ်ႈႁဵတ်းဢွၵ်ႇမႃးၼႆႉ တႃႇၽႃႇပိူၼ်ႈႁဵတ်းဢွၵ်ႇမႃး မီးတႆႇၼႆႉမႃးၼႆႉ ပပ်ႉယဵပ်ႉဝၼ်းပႃးၸမ်တူဝ်ၸဝ်ႈၵဝ်ႇ။ ၸဝ်ႈၵဝ်ႇ တႅမ်ႈဝႆႉၵူႈဝၼ်း ၸဝ်ႈၵဝ်ႇႁဵတ်းသင် ၸဝ်ႈၵဝ်ႇလႆႈထွမ်ႇလႆႈသင် လႆႈၵိၼ်သင် တႅမ်ႈဝႆႉ။ လၢႆဝၼ်းဢၼ်ၼၼ်ႉ ၵၢၼ်ႁဝ်းၼႂ်းၵၢၼ်တင်းသဵင်ႈ ႁဝ်းၶႃႈတႅမ်ႈဝႆႉ ႁဝ်းၶႃႈလၢႆဝၼ်း ႁဝ်းႁဵတ်းသင် ဢၼ်ၼၼ်ႉ ပဵၼ်ပၼ်းထိုၵ်းပရၸမ်ဝၼ်း။ ႁဵတ်းလၢႆဝၼ်းယဝ်ႉ ႁဝ်းၶႃႈလူဝ်ႇမီး ႁူဝ်ႁူပ်ႉလိူၼ် ႁူပ်ႉလိူၼ်ဢဝ်မီးႁူဝ်ပီ ၼႃႇ ပီၼႆႉ ႁဝ်းႁဵတ်းၵၢၼ် တီႈၽိတ်းတီႈထုၵ်ႇႁဝ်းမီးသင် ႁဝ်းယဝ်ႉဢဝ်သင် ငိုၼ်းႁဝ်းလိူၼ်ၼႆႉ ပီၼႆႉ ႁဝ်းသဵင်ႈၵႃႈႁိုဝ် ႁဝ်းၵေႃႈဢဝ်ႁူႉလႆႈၸိူင်ႉၼႆ။ ဝၢၼ်ႈမိူင်းၼိုင်ႈမိူင်း မိူင်းၼိုင်ႈလူင်ၼႆႉ ပိူၼ်ႈမီးပၵ်းၵႅတ်ႉ ႁဝ်းၸင်ႇၸၢင်ႈတိုၵ်းပၵ်းၵႅတ်ႉ ဝႃႈပီၼႆႉ မုၵ်ႉၸုမ်းႁဝ်းသဵင်ႈငိုၼ်းလၢႆ ဝႃႈသဵင်ႈငိုၼ်းပီၼႆႉ ႁဝ်းသဵင်ႈငိုၼ်း 15 လၢၼ်ႉ။ ပေႃးၼႆ ၶဝ်ႈတင်းပီ 15 လၢၼ်ႉၼႆႉ ႁဝ်းတေႁႃငိုၼ်းတီႈလႂ်မႃးၸႂ်ႉ။ ဢၼ်ၼႆႉ ၵေႃႉဢၼ်ႁူဝ်တေလႆႈၶိတ်းဢႃႈ တေလႆႈဝၢင်းၽႅၼ်ၼႆႉ ၼႂ်း 15 လၢၼ်ႉ ႁဝ်းတေႁႃငိုၼ်းၵႃႈလႂ်မႃးလႃႇ ၵမ်းၼႆႉ 15 လၢၼ်ႉ တေလႆႈၸႂ်ႉၵၼ် တေလႆႈဝူၼ်ႉ တေလႆႈႁႃ တေလႆႈၽႅၼ် တေလႆႈထတ်း ပေႃးၸိူင်ႉၼၼ်ၵွၼ်ႇ ၼႃႈၽၢၼ်ၼႆႉ ၸင်ႇပဵၼ်ၼင်ႇၶိုၼ်ႈ ၶိုၼ်ႈၼင်ႇၵေႃႈ တွၼ်ႈၼၼ်ႉၼႃႇ။ ဝၼ်းၼၼ်ႉ မိူင်းပိူၼ်ႈၼႆႉ ပိူၼ်ႈမီး ပၢၼ်းသီႇၶွပ်ႈၶူဝ်ၼႆႉ ပိူၼ်ႈမီး ၼႂ်းႁိူၼ်း ၼႆႉ ၼႂ်းႁိူၼ်းၼႃႇ ၸႂ်ႉၸၢႆႇသင် ၸႂ်ႉႁဵတ်းသၢႆမၢႆတင်းမူတ်းဢႃႈ။ မၼ်းထီႇၼႃႇ မၼ်းၼဵဝ်ၼႃႇလူး ၸႂ်ႈ။ ၵွပ်ႈပိူဝ်ႈၶႂ်ႈႁူႉဝႃႈ လိူၼ်ၼႆႉ ၼႂ်းႁိူၼ်းႁဝ်း သဵင်ႈငိုၼ်းၵႃႈႁိုဝ်။ ပေႃးတႃႇ 1 ပီၼႆႉ တႃႇၼႃႈႁိူၼ်းႁဝ်းၼႆႉ ႁဝ်းလူဝ်ႇလႆႈၸႂ်ႉငိုၼ်းၵႃႈႁိုဝ်။ ပေႃးတႃႇ 1 ပီ ႁဝ်းလႆႈၸႂ်ႉငိုၼ်းဢဝ် 10,000 ၼႆလႄႈ ဝႃႈ ငိုၼ်းၶဝ်ႈႁဝ်းၼႂ်းႁိူၼ်းၸဝ်ႈ ႁဝ်းမီး 10,000 ႁိုဝ်လႃႇ ပီၼႆႉ။